မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ယွၼ်ႉၵွပ်ႈပိူဝ်ႈသင်လႄႈ ႁဵၼ်းယဝ်ႉ ၸၼ်ႉၸွမ်ယဝ်ႉ ၵူၺ်းၵႃႈ ဢမ်ႇမီးၵၢၼ်မီးငၢၼ်းႁဵတ်း ၼႆၶႃႈဢေႃႈ။ ၼႂ်းဝူင်ႈဝၢင်းၼႆႉၶႃႈၼေႃႈ ၵေႃႈတေလႆႈႁၼ်ၶၢဝ်ႇငၢဝ်းဢွၵ်ႇမႃး တင်းၼမ်တင်းလၢႆၼႆၶႃႈၼေႃႈ ဝႃႈ ၵူၼ်းတီႈဢၼ်ႁဵၼ်းယဝ်ႉ ၸၼ်ႉၸွမ်တီႈၼၼ်ႈတီႈၼၼ်ႈၼႆႉၵေႃႈ ဢမ်ႇပႆႇမီးၵၢၼ်မီးငၢၼ်းႁဵတ်းၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉ မၼ်းပဵၼ်ဝႆႉၸိူင်ႉႁိုဝ်ၼႆ ႁဝ်းၶႃႈပီႈၼွင်ႉ ဢွၼ်ၵၼ်မႃးထွမ်ႇ မႃးလဵပ်ႈႁဵၼ်းတူၺ်းၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ ယွၼ်ႉပိူဝ်ႈဝႃႈ ဢၼ်တီႈႁဵၼ်းမႃးယဝ်ႉၼၼ်ႉၼႆ လႄႈတင်းငဝ်းလၢႆးမိူဝ်ႈလဵဝ်ၼႆႉ မၼ်းဢမ်ႇငၢမ်ႇၵၼ်ၼႆၶႃႈဢေႃႈ။ တၢင်းႁူႉတၢင်းႁၼ်တီႈဢၼ်ႁဵၼ်းမႃးၼၼ်ႉ မၼ်းပဵၼ်မိူဝ်ႈပၢၼ်လၢႆလၢႆပီတီႈပူၼ်ႉမႃး ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်ၼႆႉ ပိူၼ်ႈသမ်ႉပေႃးၸႂ်ႉလၢႆးတၢင်းတၢင်ႇၸိူဝ်ႉတၢင်ႇပိူင်ၵႂႃႇယဝ်ႉ ႁဵတ်းၸိူင်ႉၼႆၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆႉ ပိုၼ်ႉတီႈဢၼ်ႁဵၼ်း မၢင်တီႈမၢင်တၢင်းၼႆႉ ပိူၼ်ႈၵေႃႈတေဢဝ်ၼႂ်းပပ်ႉမႃးသွၼ်ပၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းပဵၼ်တၢင်းႁူႉတၢင်းႁၼ်တီႈဢၼ်ပိူၼ်ႈဝူၼ်ႉၶူၼ်ႉတႅမ်ႈမႃး ၸဵမ်မိူဝ်ႈပူၼ်ႉမႃး မိူဝ်ႈၵႃႈႁိုဝ်ၵေႃႈ ဢမ်ႇႁူႉယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယဝ်ႉလႄႈ မၢင်တီႈမၢင်တၢင်းၼႆႉၼႆ ႁဵၼ်းၼႂ်းပပ်ႉ ႁဵၼ်းတီႈၼႂ်းႁူင်းႁဵၼ်း ႁဵၼ်းတီႈၼႂ်းၸၼ်ႉၸွမ်ၵူၺ်း ဢမ်ႇလႆႈဢဝ်တူဝ်ၸဝ်ႈၵဝ်ႇ ၸၢမ်းႁဵတ်းၸၢမ်းသၢင်ႈတူၺ်းတႄႉတႄႉ ဢမ်ႇလႆႈမီးတူဝ်ထူပ်းဢၼ်တႄႉမၼ်းၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ထႅၵ်ႉၼူဝ်ႇလူဝ်ႇၵျီႇၼႆႉ မၼ်းပိၼ်ႇပၢႆႇလႅၵ်ႈလၢႆႈဝႆးၼႃႇ AI ၵေႃႈၶဝ်ႈမႃးႁႅင်းၼႃႇၼႆၶႃႈ။ ပေႃးဝႃႈႁဝ်းၶႃႈယင်းတိုၵ်ႉႁဵၼ်းမိူၼ်ၵဝ်ႇၵဝ်ႇ လၢႆးၵဝ်ႇၵဝ်ႇ ပေႃးဝႃႈၼႆတႄႉၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈဢမ်ႇၶိုတ်းယဝ်ႉ ဢမ်ႇၶိုတ်းပၢၼ်မၼ်းယဝ်ႉ ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ တေလႆႈဝႃႈ လုတ်ႈႁၢမ်း မိူၼ်ၸိူင်ႉၼင်ႇဝႃႈ ဢမ်ႇမီးလွင်ႈၵၢၼ်တိတ်းတေႃႇ ၵပ်းသိုပ်ႇၵပ်းသၢၼ် လွင်ႈဝူၼ်ႉ လွင်ႈထတ်းသၢင် လႄႈ လွင်ႈႁူမ်ႈႁဵတ်းၵၢၼ်ၸွမ်းပိူၼ်ႈၼႆၶႃႈ။ ဢၼ်ၼႆႉတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မၢင်ၵေႃႉၼႆႉ ႁဵၼ်းယဝ်ႉမႃးသုင်ၼႃႇ ယဝ်ႉၵျွင်း ယဝ်ႉၸၼ်ႉၸွမ်မႃး ၵူၺ်းၵႃႈဝႃႈ ဢမ်ႇမီးၼမ်ႉၵတ်ႉ ၼႂ်းတွၼ်ႈၶွင်ၵၢၼ်ၶဝ်ႈႁႃပိူၼ်ႈ ၵၢၼ်တိတ်းတေႃႇၵပ်းသိုပ်ႇ ၵၢၼ်ၵပ်းသိုပ်ႇၵပ်းသၢၼ်ၸူးပိူၼ်ႈၼႆၶႃႈၼေႃႈ။ လွင်ႈၵပ်းသိုပ်ႇၵပ်းသၢၼ်ၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇမေႃၶဝ်ႈႁႃပိူၼ်ႈ ဢမ်ႇမေႃဢုပ်ႇပိူၼ်ႈ ဢမ်ႇမေႃၵပ်းသၢၼ်ပိူၼ်ႈ ပေႃးဝႃႈၼႆၸိုင် ဢမ်ႇဝႃႈတေပဵၼ်ၼႃႈၵၢၼ်တၢင်းငၢၼ်းဢီႈသင်ၵေႃႈယဝ်ႉ တႃႇမၼ်းတေယဝ်ႉတူဝ်ႈဢွင်ႇမၢၼ်ၵႂႃႇၼႆႉ မၼ်းၵေႃႈ တေၶႂ်ႈယၢပ်ႇဢိတ်းၼိုင်ႈၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉႁႃႈၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းတူင်ႇဝူင်းၵူၼ်း မၢင်တီႈမၢင်တၢင်းၼႆႉ ၶဝ်ၼႆႉၵေႃႈ ယင်းတိုၵ်ႉမီးလွင်ႈတၢင်းယုမ်ႇယမ်ဝႃႈ ပေႃးဝႃႈႁဵၼ်းယဝ်ႉသုင် ႁဵၼ်းယဝ်ႉၵျွင်းသုင် ႁဵၼ်းယဝ်ႉၸၼ်ႉၸွမ် ပေႃးဝႃႈၼႆၸိုင် ပွင်ႇဝႃႈဢွင်ႇမၢၼ်ၼႆၶႃႈၼေႃႈ။ မၢင်ၵေႃႉၼႆႉ ထိုင်တီႈသမ်ႉပေႃးဝူၼ်ႉဝႃႈ ၸဝ်ႈၵဝ်ႇၼႆႉ ပဵၼ်ၵူၼ်းယဝ်ႉၵျွင်း ယဝ်ႉၸၼ်ႉၸွမ်သုင် ႁဵဝ်ၵေႃႈ ဝႆႉဝႃႈၸဝ်ႈၵဝ်ႇၼႆႉ ယူႇသုင်ၼႃႇ ႁဵတ်းၸိူင်ႉၼႆ ႁဵဝ်ၵေႃႈ ဢမ်ႇဝႃႈတေပဵၼ်ၶဝ်ႈၼႂ်းတူင်ႇဝူင်းၵူၼ်းႁႃႉ ၵၢၼ်ၶဝ်ႈတိတ်းတေႃႇၵပ်းသိုပ်ႇႁႃပိူၼ်ႈႁႃႉ သင်ႁႃႉၼႆၵေႃႈ လွင်ႈသိုၵ်းသၢမ်ၸိူဝ်းၼႆႉၵေႃႈ မၼ်းၵေႃႈမီးလွင်ႈပိၼ်ႇပၢႆႇလႅၵ်ႈလၢႆႈၵႂႃႇ ႁဵတ်းၼႆၼႆၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈပဵၼ်လွင်ႈတၢင်းတီႈဢၼ်ႁဵတ်းႁႂ်ႈၵူၼ်းတီႈဢၼ်ယဝ်ႉၵျွင်းမႃးယဝ်ႉသေ ဢမ်ႇမီးၵၢၼ်မီးငၢၼ်းႁဵတ်းၼႆၶႃႈ။ ႁဝ်းသမ်ႉတေႁႃလၢႆးတၢင်းၵႄႈမၼ်းၸိူင်ႉႁိုဝ်ၼႆၶႃႈ။ ၶေႃႈထီႉၼိုင်ႈၼႆၶႃႈ ႁႂ်ႈပိၼ်ႇပၢႆႇပၢႆးဝူၼ်ႉမႂ်ႇၼႆၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆၶႃႈၼေႃႈ ၵၢၼ်တီႈႁဝ်းၶႃႈ မီးဝႂ်ယဝ်ႉၵျွင်းဢၼ်ဝႃႈၼၼ်ႉ မၼ်းဢမ်ႇလႆႈမၢႆထိုင်ဝႃႈ မၼ်းၼႄဝႃႈႁဝ်းၼႆႉတေလႆႈၵၢၼ်လီလႄႈ တိုဝ်ႉတၢင်းလီၼႆၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈတူၺ်းတီႈၼမ်ႉၵတ်ႉတၢင်းၶႅၼ်ႇ လိူဝ်သေတူၺ်းဝႃႈႁဝ်းၼႆႉ ယဝ်ႉတီႈလႂ်မႃးၼႆၶႃႈဢေႃႈ။ မၢင်ၵေႃႉၼႆႉၶႃႈၼႃႇ ဢမ်ႇလႆႈႁဵၼ်းသုင်ဢီႈသင်ၼႆၶႃႈၼေႃႈ ယဝ်ႉၸၼ်ႉၵၢင်ၸၼ်ႉသုင်ၵႃႈၼၼ်ႉၵူၺ်းၼႆ ၵူၺ်းၵႃႈဝႃႈၶဝ်ၼႆႉၵေႃႈ ႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ႁဵတ်းပၢႆးမၢၵ်ႈမီး ထိုင်တီႈဢွင်ႇမၢၼ်ၶႃႈၼေႃႈ လဵင်ႉလူလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇလႆႈ လဵင်ႉလူၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇလႆႈ ႁဵတ်းၼႆၼေႃႈ ပေႉတူဝ်ပေႉႁၢင်ႈ ႁဵတ်းၼႆၼၼ်ႉၶႃႈၼႃႇ။ မၢင်ၵေႃႉၼႆႉ ႁဵၼ်းယဝ်ႉၸၼ်ႉၸွမ်ၸၼ်ႉသုင်မႃး ၵူၺ်းၵႃႈဝႃႈ ယင်းဢမ်ႇပႆႇလႆႈလူင်းမိုဝ်းႁဵတ်းသၢင်ႈသင်သေမဵဝ်းမဵဝ်း ဢၼ်ၼႄဢွၵ်ႇမႃးဝႃႈ ဢၼ်ၼႆႉပဵၼ်ၼမ်ႉၵတ်ႉလႄႈ လွင်ႈႁဵတ်းတၢင်းသၢင်ႈၸဝ်ႈၵဝ်ႇ ဢၼ်ၼႄဢွၵ်ႇမႃးလႆႈ ႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ၵၢၼ်ပူၵ်းပွင်လွင်ႈပၢႆးဝူၼ်ႉလႄႈ လွင်ႈႁဵတ်းတၢင်းသၢင်ႈၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ မၢင်ၵေႃႉၼႆႉ ပဵၼ်သမ်ႉဝႃႈ ဢမ်ႇလႆႈယဝ်ႉၵျွင်း ဢမ်ႇယဝ်ႉၸၼ်ႉၸွမ်ဝႃႈၼႆသေတႃႉ ၶဝ်ၼႆႉႁဵၼ်းႁူႉယူႇၵူႈလွင်ႈလွင်ႈ ႁဵၼ်းႁူႉယူႇၵူႈတႃႇသေ ႁဵတ်းၼႆ မၼ်းၵေႃႈႁဵတ်းႁႂ်ႈၶဝ်ၼႆႉ ႁဵၼ်းႁူႉႁေ ပူၵ်းပွင်ၼႃႈၵၢၼ်တၢင်းငၢၼ်းၶဝ်ႁေၵေႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇယူႇတိၵ်းတိၵ်းၼႆၶႃႈ။ ၵွပ်ႈၼၼ်လႄႈ ၵူၼ်းတီႈဢၼ်ယဝ်ႉၵျွင်း ယဝ်ႉၸၼ်ႉၸွမ်မႃးၵေႃႈ ၵၢၼ်တီႈပိုတ်ႇႁဵၼ်းႁူႉလွင်ႈမႂ်ႇမႂ်ႇယူႇတႃႇသေၼႆႉ ပဵၼ်လွင်ႈတီႈလီၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ဢၼ်ၶၢတ်ႇဢမ်ႇလႆႈႁႅင်းၼႃႇၼႆႉတႄႉၵေႃႈ ၵၢၼ်တိတ်းတေႃႇၵပ်းသိုပ်ႇၵပ်းသၢၼ်ၶႃႈ ၵၢၼ်ၸတ်းၵၢၼ်ၶၢဝ်းယၢမ်း ပေႃးယဝ်ႉၵေႃႈ ၼမ်ႉၵတ်ႉလွင်ႈၽႃႇသႃႇၵႂၢမ်းလၢတ်ႈ ႁဵတ်းၼႆၶႃႈဢေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆၶႃႈ လုၵ်ႈလုမ်ႈၾႃႉလူင်ၼႆႉ ၶဝ်တေဢမ်ႇထၢမ်လႄႈ ၶဝ်တေဢမ်ႇပေႃးသူၼ်ၸႂ်ယဝ်ႉဝႃႈ သူႁဵၼ်းယဝ်ႉတီႈလႂ်မႃး ၵူၺ်းၼႃႇ ၶဝ်ၵူၺ်းတေထၢမ်လႄႈ တေသူၼ်ၸႂ်ဝႃႈ သူႁဵတ်းဢီႈသင်လႆႈၽွင်ႈၼႆၼၼ်ႉယဝ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး သင်ၸိူဝ်ႉၼင်ႇဝႃႈ မီးၵူၼ်းသွင်ၵေႃႉၶႃႈၼေႃႈ ၶဝ်ႈမႃးၼႂ်းၽဝၸၢတ်ႈပၢၼ်ပီႈၼွင်ႉႁဝ်းၶႃႈ ပီႈၼွင်ႉၶႃႈတေသူၼ်ၸႂ်ဝႃႈ ၵူၼ်းၵေႃႉၼႆႉ ယဝ်ႉၵျွင်းတီႈလႂ်မႃးႁႃႉ ဢမ်ႇၼၼ်ၵေႃႈ ၵူၼ်းၵေႃႉၼႆႉ ႁဵတ်းၼႃႈၵၢၼ်တၢင်းငၢၼ်းသင်ၼႆ ၼေႃႈ ၵူၼ်းၵမ်ႈၼမ်ၵေႃႈတေလိူၵ်ႈ ၵူၼ်းတီႈဢၼ်မေႃႁဵတ်းသၢင်ႈၼႃႈၵၢၼ်တၢင်းငၢၼ်းလႄႈ မေႃပေႉတူဝ် မေႃလုမ်းလႃးတူၺ်းထိုင်တူဝ်လႄႈ ၼႃႈႁေႃတေႃႇႁိူၼ်း မေႃႁဵတ်းႁႂ်ႈၽဝၸၢတ်ႈပၢၼ်ယူႇၵႂႃႇလွတ်ႈလႆႈ ႁဵတ်းၼႆၸွင်ႇမႅၼ်ႈၶႃႈ။ မိူဝ်ႈလဵဝ်ၼႆႉ လုၵ်ႈလုမ်ႈၾႃႉၼႆႉ ပိူၼ်ႈတေသူၼ်ၸႂ်ၸိူင်ႉၼၼ်ယဝ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉၵေႃႈ ပိုတ်ႇတိုဝ်ႉတၢင်းႁႂ်ႈတူဝ်ၸဝ်ႈၵဝ်ႇ ၸၢမ်းႁဵတ်းသၢင်ႈတူၺ်း ႁႄႉလႄႈ ၶပ်းၶိုင်ၵႂႃႇၼႆၶႃႈၼေႃႈ။ ယႃႇပေၵူဝ် ယႃႇပေဢၢႆၼႆၶႃႈ။ ပေႃးယဝ်ႉၵေႃႈ ဢၼ်ၶေႃႈလီၸႂ်လဵင်ႉမဵဝ်းၼိုင်ႈၼႆႉၶႃႈၼေႃႈ ၵူၼ်းတီႈဢၼ်ပိူၼ်ႈႁဵၼ်းယဝ်ႉ ၸၼ်ႉသုင်ၸၼ်ႉၸွမ် ႁၢင်ႈၸိူဝ်းၼႆႉမႃးၶႃႈၼေႃႈ။ မၢင်ပွၵ်ႈမၢင်လႂ် ၵူၼ်းတီႈဢၼ်လႆႈၵၢၼ်လႆႈငၢၼ်းၵႂႃႇၵေႃႈ သွၼ်ဝႃႈၵၢမ်ႇလီ ႁူမ်ၸူမ်းၸွမ်း။ မၢင်ၵေႃႉၼႆႉ ဢမ်ႇပႆႇမီးၵၢၼ်မီးငၢၼ်းသင် ၵူၺ်းၼႃႇဝႃႈ တႃႇတေပိုတ်ႇတိုဝ်ႉတၢင်း ႁႂ်ႈတူဝ်ၸဝ်ႈၵဝ်ႇၵႂႃႇႁဵၼ်းဢၼ်ၼၼ်ႉဢၼ်ၼႆႉ ၵႂႃႇၸၢမ်းႁဵတ်းတူၺ်းဢၼ်ၼၼ်ႉဢၼ်ၼႆႉ မၢင်ၵေႃႉၼႆႉဢၢႆၶႃႈၼေႃႈ။ ၵူဝ်ပိူၼ်ႈၵိူဝ်ႉဝႃႈ သူၼႆႉႁဵၼ်းယဝ်ႉ မႃးပဵၼ်ၵႃႈၼၼ်ႉၵႃႈၼႆႉ သူတိုၵ်ႉမႃးႁဵတ်းၸိူင်ႉၼႆၸိူင်ႉၼႆယူႇႁႃႉၼႆ။ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ ယႃႇပေဢၢႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မိူဝ်ႈလဵဝ် တၢင်ႇတီႈတၢင်ႇဝၢၼ်ႈတၢင်ႇမိူင်းၼႆႉ ပိူၼ်ႈၵေႃႈဢမ်ႇပေႃးလႆႈသူၼ်ၸႂ်ၼႂ်းတွၼ်ႈၼႆႉယဝ်ႉ ႁဵတ်းၼႆၶႃႈၼေႃႈ။ မီးတိုဝ်ႉတၢင်းႁဵတ်းသင်သင်ၵေႃႈ ႁဵတ်းၵႂႃႇလႃႈၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ပိူၼ်ႈတႅမ်ႈဝႃႈ ၼႂ်းလူၵ်ႈလုမ်ႈၾႃႉလူင် ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆ ပိူၼ်ႈတူၺ်းၼမ်ႉၵတ်ႉၵူၼ်းၼႆႉ ဢမ်ႇတူၺ်းတီႈၸေႈၵူၺ်းယဝ်ႉၼၼ်ႉၼႃႇ ပိူၼ်ႈတေတူၺ်းတီႈၼမ်ႉမိုဝ်း ပိူၼ်ႈႁွင်ႉၸိူင်ႉႁိုဝ် ၽွၼ်းပၢင်ၵၢၼ်တီႈဢၼ်ႁဵတ်းဢွၵ်ႇမႃး ႁဵတ်းၼႆၶႃႈဢေႃႈ။ ၽွၼ်းပၢင်ၼႃႈၵၢၼ်တၢင်းငၢၼ်း ႁဵတ်းၼႆၶႃႈၼႃႇ။ ဢၼ်ၶႂ်ႈမွၵ်ႇလၢတ်ႈၵမ်းလိုၼ်းသုတ်းတႄႉၵေႃႈဝႃႈၼႆ ယႃႇပေၸႂ်လဵၵ်ႉ ယႃႇပေၶေႃးၶူမ်ဢီႈသင်ၼႆၶႃႈၼေႃႈ။ ၸဝ်ႈၵဝ်ႇႁဵၼ်းယဝ်ႉ တီႈလႂ်မႃးၵေႃႈယဝ်ႉ ၸဝ်ႈၵဝ်ႇဢမ်ႇလႆႈႁဵၼ်းၵေႃႈယဝ်ႉ ဢၼ်လမ်ႇလွင်ႈလႄႈလွင်ႈယႂ်ႇၼႆႉတႄႉ ၵၢၼ်တီႈၸဝ်ႈၵဝ်ႇပိုတ်ႇဢူၵ်းပိုတ်ႇၸႂ်သေ ႁဵၼ်းႁူႉလွင်ႈမႂ်ႇမႂ်ႇယူႇၵူႈမိူဝ်ႈၵူႈဝၼ်း မီးတၢင်းၶတ်းၸႂ် သိုပ်ႇၶတ်းၸႂ်ၵႂႃႇမိူဝ်းၼႃႈ လူၺ်ႈတီႈဢမ်ႇယွမ်းၵၢၼ်ႉၼႆႉ ပဵၼ်လွင်ႈယႂ်ႇၼႆၶႃႈ။ တွၼ်ႈတႃႇၵူၼ်းတီႈႁဵၼ်းယဝ်ႉၸၼ်ႉသုင်သေၵေႃႈ လႆႈဝႆႈၸုမ်ႈၶူဝ်းမႃးသေ ဝႆႈၸုမ်ႈၶူဝ်းၼၼ်ႉ ဢမ်ႇဢွၼ်ဢဝ်တူဝ်သူၸဝ်ႈ ႁွတ်ႈထိုင်လႆႈတီႈယိူင်းမၢႆၵေႃႈ ယႃႇပေၸႂ်လဵၵ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉၼႆ ၵၢၼ်ႁဵၼ်းႁူႉဢၼ်ဝႃႈၼႆႉ မၼ်းဢမ်ႇမီးမိူဝ်ႈယဝ်ႉမၼ်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈပိုတ်ႇတိုဝ်ႉတၢင်းသေလႄႈ ႁဵၼ်းႁူႉမႂ်ႇယူႇၵူႈဝၼ်းၼႆႉ ပဵၼ်လွင်ႈလမ်ႇလွင်ႈဝႃႈၼႆၶႃႈၼေႃႈ။ ၵေႃႈယွၼ်းပၼ်ႁႅင်းၸႂ်ၵူႈၵေႃႉၵူႈၵူၼ်းၼႆၶႃႈ။ ၶေႃႈမုၼ်းၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ တွၼ်ႈသွၼ်ၸၢတ်ႈပၢၼ်ၼႆၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ဢၼ်ပေႃးဝႃႈႁဝ်းၶႃႈမႃးတူၺ်းလွင်ႈၶွင်ႉၶမ်လူင်ဢၼ်ၼႆႉၼႆၶႃႈၼႃႇ မၼ်းၵေႃႈဢမ်ႇၸႂ်ႈလႆႈဝႃႈပဵၼ်ၼႂ်းတူင်ႇဝူင်းႁဝ်းၶႃႈၵူၺ်းၼႆၶႃႈၼေႃႈ။ တူင်ႇဝူင်းတၢင်ႇတီႈတၢင်ႇတၢင်းၵေႃႈမိူၼ်ၵၼ်ယဝ်ႉၼႆၶႃႈဢေႃႈ။ ပေႃးဝႃႈပဵၼ်မိူင်းတီႈဢၼ်မီးလွင်ႈသုၵ်ႉယုင်ႈလၢႆၸိူဝ်ႉလၢႆပိူင်ၼႆၵေႃႈ ယိင်ႈၶႅၼ်းတိူဝ်ႉႁႅင်းၶႃႈၼေႃႈ။ ပေႃးဝႃႈၵူၼ်းၼုမ်ႇၶႃႈၼႃႇ ႁဵၼ်းမႃးယဝ်ႉၵေႃႈ ဢမ်ႇမီးၵၢၼ်ငၢၼ်းႁဵတ်း ဢမ်ႇမီးပိုၼ်ႉတီႈဝႃႈႁၢင်ႈဝႃႈႁဵတ်းၸိူင်ႉၼႆ ဢၼ်ၼႆႉၵေႃႈပဵၼ်လွင်ႈတီႈလီၸႂ်လဵၵ်ႉဝႆႉယူႇႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၶႂ်ႈပၼ်တၢင်းၶႆႈၸႂ်လႄႈၵေႃႈ ဢမ်ႇဝႃႈတေႁူပ်ႉထူပ်းလွင်ႈတၢင်းၸိူင်ႉႁိုဝ်ၵေႃႈ ယႃႇပေယွမ်းၵၢၼ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။